မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းမႃးတွၼ်ႈပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်းတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း တူၼ်သဵင်ထႆးၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁွင်ႉဝႃႈ ဝၼ်းၼယုၵ်ႉၼႆႉၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၼႆႉၶႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈႁၼ်ယူႇၼႆႉၵေႃႈ တေပဵၼ်သဵင်ဢဵၵ်ႇၼႆႉၶႃႈၼေႃႈ။ တႅမ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶဝ်ႁွင်ႉဝႃႈ သဵင်ဢဵၵ်ႇၼႆႉၶႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ မႆႉဢဵၵ်ႇၼႆႉၶႃႈၼေႃႈ။ ထႆးၶဝ်ႁွင်ႉဝႃႈ မႆႉဢဵၵ်ႇၼႆႉၶႃႈ။ ပေႃးမႆႉဢဵၵ်ႇယဝ်ႉၵေႃႈ မႃးတၢင်းတႂ်ႈၼႆႉၵေႃႈ မႆႉထူဝ်းၼႆႉၶႃႈၼေႃႈ။ မႆႉထူဝ်းၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ၶိုၼ်ႈမႃးၸိူင်ႉၼႆ ယဝ်ႉၵေႃႈ ၵႂႃႇၸိူင်ႉၼႆၶႃႈ။ ဢၼ်ၼႆႉၶဝ်ႁွင်ႉ မႆႉထူဝ်းၼႆႉၶႃႈၼေႃႈ။ မႆႉထူဝ်းယဝ်ႉၵေႃႈ မႃးမႆႉတြီၼႆႉၶႃႈၼေႃႈ။ မႆႉတြီၼႆႉ တေတႅမ်ႈၸိူင်ႉၼႆၶႃႈၼေႃႈ။ တႅမ်ႈၸိူင်ႉၼႆၶႃႈ။ တေထိူင်းဢိတ်းၼိုင်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၸႂ်ႉမဝ်းတႅမ်ႈမၼ်းၼႃႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႆႉတြီၼႆႉၶႃႈၼေႃႈ။ ပေႃးမႆႉတြီယဝ်ႉၵေႃႈ မႃး ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ မၢႆလေႃးၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ ဢပွင်းၼႆႉၶႃႈၼေႃႈ။ တၢင်းမိူင်းႁဝ်း ႁွင်ႉၸွမ်းမၢၼ်ႈၼႆႉၶႃႈၼေႃႈ။ တၢင်းတႆးႁွင်ႉ မၢႆလေႃးၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉ ပီႈၼွင်ႉထႆးၶဝ်ႁွင်ႉဝႃႈ မႆႉၸတ်ႉတဝႃႇၼႆႉၶႃႈၼေႃႈ။ မႆႉဢဵၵ်ႇ မႆႉထူဝ်း မႆႉတြီ မႆႉၸတ်ႉတဝႃႇၼႆႉၶႃႈၼေႃႈ။ ၶဝ်ဢၢၼ်ႇၸိူင်ႉၼၼ်ၶႃႈၼေႃႈ။ ဢၼ်ၼၼ်ႉ ၸႂ်ႈလွၵ်းဢၢင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တူၼ်သဵင်ထႆးၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တၢင်းထႆးၶဝ်ႁွင်ႉဝႃႈ ဝၼ်းၼယုၵ်ႉၼႆႉၶႃႈၼေႃႈ။ မီးယူႇႁႃႈသဵင်ၼႆႉၶႃႈၼေႃႈ။ ဢီႈပႃးသဵင်ၼႆႉ ဢၼ်သဵင်ဢၼ်ၼႆႉတႄႉ ၶဝ်ႁွင်ႉဝႃႈ သဵင်သႃမၼ်းၼႆႉၶႃႈၼေႃႈ။ သဵင်သႃမၼ်းၵေႃႈ ပေႃးတၢင်းတႆးၶႃႈၵေႃႈ ႁွင်ႉဝႃႈ သဵင်ပဝ်ႇၼၼ်ႉၶႃႈၼေႃႈ။ မီးသဵင်သင်သေမဵဝ်းၼိုင်ႈၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ဝႃႈ မႆႉဢဵၵ်ႇ မႆႉထူဝ်း မႆႉတြီ မႆႉၸတ်ႉတဝႃႇၼႆႉၶႃႈၼေႃႈ။ ဢၼ်ဝႃႈၸိူင်ႉၼၼ်ၶႃႈၼေႃႈ။ ပုင်ႇတႅၵ်ႈမၼ်းဝႃႈ ႁဝ်းၶႃႈဢဝ် ၵေႃးၵႆႇမႃးၼႆႉၶႃႈၼေႃႈ။ ႁဝ်းၶႃႈတေဢဝ်တူဝ်မႄႈလိၵ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈႁွင်ႉဝႃႈ ဝၼ်းၼယုၵ်ႉၼၼ်ႉၶႃႈၼေႃႈ။ ဢဝ်ၵေႃးၵႆႇမႃးၸိူင်ႉၼႆၶႃႈၼေႃႈ။ ၵေႃးၵႆႇၼႆႉၶႃႈၼေႃႈ။ ၵေႃးၵႆႇယဝ်ႉၵေႃႈ ဢဝ်သရႃႇဢႃးမႃးသႂ်ႇၶႃႈ။ ဢဝ်သရႃႇဢႃးမႃးသႂ်ႇၼႆႉၵေႃႈ ဢွၵ်ႇသဵင်ဝႃႈ ၵေႃးဢႃးၵႃးၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ သဵင်သႃမၼ်းၶႃႈၼေႃႈ။ ၵေႃးဢႃးၵႃးၼႆႉၶႃႈ။ ၵေႃးၵႆႇၼႆႉ ပဵၼ်သဵင်ၵၢင်ၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေတွင်းၵၼ်ယူႇၶႃႈယူႇၼေႃႈ။ ႁဝ်းၶႃႈလႆႈလဵပ်ႈႁဵၼ်းမိူဝ်ႈပူၼ်ႉမႃးၼၼ်ႉၼႆႉၶႃႈၼေႃႈ။ ၵွပ်ႈပိူဝ်ႈသဵင်ထႆးမၼ်းမီးသၢမ်သဵင်ၼၼ်ႉၶႃႈၼေႃႈ။ ၵေႃးၵႆႇၼႆႉ ပဵၼ်သဵင်ၵၢင်ၼႆႉၶႃႈၼေႃႈ။ သဵင်ၵၢင်ၼႆႉ ဢွၵ်ႇလႆႈႁႃႈသဵင်ၼႆႉၶႃႈၼေႃႈ။ ၵေႃးဢႃးၵႃးၼႆႉၶႃႈ။ ယဝ်ႉၵေႃႈမႃးတႅမ်ႈထႅင်ႈ ၸိူင်ႉၼႆၶႃႈၼေႃႈ။ ၵေႃးဢႃးၵႃး ႁဝ်းၶႃႈတေဢဝ်သဵင်ၼႆႉမႃးသႂ်ႇၵၼ်ၼႃႇ။ မႆႉဢဵၵ်ႇၵႃႇၼႆႉၶႃႈၼေႃႈ။ ၵေႃးဢႃးၵႃး ၵေႃးဢႃးၵႃး မႆႉဢဵၵ်ႇၵႃႇၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈတေဢဝ်မႃးသႂ်ႇထႅင်ႈၼႆၵေႃႈ ၵေႃးဢႃးၵႃး ၵေႃးဢႃးၵႃး ၸိူင်ႉၼႆၶႃႈၼေႃႈ။ ဢဝ်မႆႉထူဝ်းမႃးသႂ်ႇၼႆၶႃႈၼေႃႈ။ ၸိူင်ႉၼႆၶႃႈ။ မႆႉထူဝ်းၵႃႉၼႆၶႃႈၼေႃႈ။ ၵႃ ၵႃႇ ၵႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်သဵင်တႆးႁဝ်းၶႃႈၼႆၶႃႈၼေႃႈ။ သဵင်တႆးႁဝ်းၶႃႈၵေႃႈ ၵႃ ၵႃႇ ၵႃႈ ၵႃး ၵႃႉ ၼႆၶႃႈၼေႃႈ။ ဢွၵ်ႇဝႃႈၵႃႈၸိူင်ႉၼၼ်ၶႃႈၼေႃႈ။ မၼ်းတေပိူင်ႈၵၼ်ၼိတ်းၼိုင်ႈၼႆၶႃႈ။ ၵူၺ်းၵႃႈ သဵင်ထႆးတႄႉၵေႃႈဝႃႈ ၵႃ ၵႃႇ ၵႃႉ ၵႃး ၵႃႇ ၼႆၶႃႈၼေႃႈ။ ပေႃးဢၼ်ၼႆႉယဝ်ႉၵႂႃႇယဝ်ႉၼႆၵေႃႈ ၵမ်းၼႆႉမႃး ဢၼ်ၼႆႉၶႃႈၼေႃႈ။ ဢဝ်ၵေႃးၵႆႇမႃးထႅင်ႈၶႃႈ။ ၵေႃးဢႃးၵႃး ၼႆၶႃႈၼေႃႈ။ ၵေႃးဢႃးၵႃး မႆႉဢဵၵ်ႇၵႃႇ မႆႉထူဝ်းၵႃႉ မႆႉတြီ ၼႆၶႃႈၼေႃႈ။ ႁဵတ်းၸိူင်ႉၼႆၶႃႈ။ မႆႉတြီၵႃႇ ၼႆၶႃႈၼေႃႈ။ သဵင်ယၢဝ်းဢိတ်းၼိုင်ႈ ၼႆၶႃႈၼေႃႈ။ ၵမ်းၼႆႉၵေႃႈ ဢဝ်မႃးထႅင်ႈတူဝ်ၼိုင်ႈၼႆၵေႃႈ ၵေႃးဢႃးၵႃး ၼႆၶႃႈၼေႃႈ။ ၵေႃးဢႃးၵႃး ဢဝ်တူဝ်ၼႆႉမႃးၶႃႈၼေႃႈ။ မႆႉၸတ်ႉတဝႃႇၵႃႇ ၼႆၶႃႈ။ ဢၢၼ်ႇဝႃႈ ၵႃ ၵႃႇ ၵႃႉ ၵႃး ၵႃႇ ၼႆၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးဢၢၼ်ႇမၼ်း ၼႆၶႃႈၼေႃႈ။ လၢတ်ႈၼႄပီႈၼွင်ႉၶႃႈ ၶၢဝ်းၶၢဝ်း ၼႆၶႃႈၼေႃႈ တီႈၵႅပ်ႈမၼ်း ၼႆၶႃႈ။ ပေႃးဝႃႈ ပၢတ်ႈၼႃႈမႃး ႁဝ်းၶႃႈၵေႃႈ တေၵႂႃႇလဵပ်ႈႁဵၼ်း တူၺ်းၸွမ်းၵၼ် တီႈၵႂၢင်ႈမၼ်းထႅင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ဝၼ်းၼယုၵ်ႉ ဢၼ်ၼၼ်ႉၵေႃႈ ႁွင်ႉဝႃႈ တူၼ်သဵင်ထႆး ၼႆၶႃႈၼေႃႈ။ ႁဝ်းၶႃႈ လႆႈမႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉ ၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးပၼ်ႁႅင်း ၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄး တူၺ်းဝီႇတီႇဢူဝ်ႇၶႃႈႁဝ်း ၼႆၶႃႈၼေႃႈ။ တဵၵ်းပၼ်ႁႅင်းၸႂ်ၶႃႈႁဝ်း ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ တူၺ်းၽၢၼ်ႇယူႇထုပ်ႉၼႆၵေႃႈ ပေႃးဝႃႈပႆႇလႆႈတိတ်းတၢမ်းၼႆၵေႃႈ ၽၢၵ်ႇတိတ်းတၢမ်းၶျွင်ႈယူႇထုပ်ႉၶႃႈႁဝ်းဢိတ်းၼိုင်ႈ ၼႆၶႃႈၼေႃႈ။ ပေႃးဝႃႈတူၺ်းၽၢၼ်ႇၽဵတ်ႉၾဵတ်ႉပုၵ်ႉၶႃႈႁဝ်း တၢင်းႁူႉယူႇၼႂ်းမိူင်းႁဝ်း ၼႆၶႃႈၼေႃႈ ၵေႃႈတဵၵ်းတိတ်းတၢမ်း ၽဵတ်ႉၶႃႈဝႆႉၼႆၶႃႈၼေႃႈ။ ပေႃးဝႃႈ ၶႃႈဢဝ်ၶလိပ်ႉဝီႇတီႇဢူဝ်ႇလူင်းၼႆၵေႃႈ ပီႈၼွင်ႉၶႃႈတေႁၼ်ၼၼ်ႉၶႃႈၼေႃႈ။ ၵူတ်းတိတ်းတၢမ်းပၼ်ႁႅင်းၸႂ်ၶႃႈၼႆၵေႃႈ ယိၼ်းၸူမ်းယႂ်ႇၼမ်ၼမ်ၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃး သိုပ်ႇလဵပ်ႈႁဵၼ်း လိၵ်ႈထႆးၵႂႃႇၸွမ်းၵၼ်ထႅင်ႈၼႆၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်ႁဝ်းၶႃႈ ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။